ႁဝ်းတေဢဝ်လွတ်ႈတင်းသွင်ၵေႃႉမႃးပၼ်သူၶိုၼ်းၵူၺ်း။ ၼၼ်ႉသေ မၼ်းၸၢႆးၵေႃႈ ၼႅတ်ႈလုၵ်ႉသွင်ႉဝၢႆးပေႇၸႂ်။ ယၢမ်းၼၼ်ႉ ၽူႈႁၢႆႉၼၼ်ႉၵေႃႈ ၸင်ႇလႆႈၵပ်းသိုပ်ႇမႃးႁႃၸၢႆးၸိူင်းမၼ်း။ ၸွင်ႇတၢင်းသင် လၢတ်ႈမႃးမိူဝ်ႈလဵဝ်ၼႆႉ။ ႁဝ်းတေလၢတ်ႈၼႄသူ လုၵ်ႈသူတင်းသွင်ၵေႃႉ မီးယူႇတီႈၼႂ်းမိုဝ်းႁဝ်းယဝ်ႉ။ သင်ဝႃႈ ဢမ်ႇၶႂ်ႈႁႂ်ႈၶဝ်တင်းသွင်ၵေႃႉပဵၼ်သင်ၼႆၵေႃႈ ၼႅတ်ႈပၼ်ငိုၼ်းမႃးမိူဝ်ႈလဵဝ်ၼႆႉ။ ဢီႈသင်ၵေႃႈ လုၵ်ႈႁဝ်းၼႆႁႃႉ။ တွၼ်ႈတႃႇၼၢင်းၸိူင်းမၼ်းၵေႃႈ သင်ဝူၼ်ႉယူႇဝႃႈ ႁဝ်းတေၵႂႃႇလၢတ်ႈၼႄၶဝ်ယူႇႁိုဝ် လုၵ်ႈဢွၼ်ႇသွင်ၵေႃႉၼႆႉ ပဵၼ်လုၵ်ႈၶဝ်ၼႆၼၼ်ႉ။ ၼၢင်းတိူဝ်းဢၢင်ႈတေတႄႉတတ်းသဵၼ်ႈၸႂ်သေ ၵႂႃႇလၢတ်ႈၼႄၸၢႆးၸိူင်းမၼ်းယူႇၼၼ်ႉၵူၺ်းၼင်ႇၵဝ်ႇ။ ၽွင်းယၢမ်းၼၼ်ႉ သဵင်ၽူင်းမၼ်းၼၢင်း ၸင်ႇလႆႈမေႃးၶိုၼ်ႈမႃး။ ၸိူင်းမၼ်းၵေႃႈ ၸင်ႇလႆႈၵပ်းသိုပ်ႇမႃးႁႃမၼ်းၼၢင်း။ မီးလွင်ႈတၢင်းသင်လႃႇၼႆႉ။ မိူဝ်ႈလဵဝ်ၼႆႉ ႁဝ်းႁူႉၶၢဝ်ႇလုၵ်ႈဢွၼ်ႇသွင်ၵေႃႉယဝ်ႉဢႃႈ။ ၸိူင်ႉၼၼ်ၵေႃႈ ႁဝ်းတေၵႂႃႇႁႃသူယဝ်ႉ မိူဝ်ႈလဵဝ်ၼႆႉဢေႃႈ။ ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇလႆႈႁွတ်ႈမႃးထိုင်တီႈဢၼ်ၸၢႆးၸိူင်းမၼ်းယူႇဝႆႉၼၼ်ႉ။ လုၵ်ႈဢိူၺ်း မီးယူႇတီႈလႂ်လႃႇၼႆႉ။ ၸၢႆးၸိူင်းမၼ်းၵေႃႈ မၼ်းလၢင်ႉၶေႃးၶႅၼ်မၼ်းၼၢင်းသေ လၢတ်ႈၶိုၼ်ႈမႃးဝႃႈ ဝႆႉႁဝ်းလႄႈၼႃႇ သူႁဵတ်းသင်လႃႇၼႆႉ။ ၸိူင်းမၼ်းၵေႃႈ ၸင်ႇလႆႈလၢၵ်ႈမၼ်းၼၢင်းသေ မႃးၸႅတ်ႈထၢမ်တီႈၼႆႈ။ သူႁဵတ်းသင်တီႈႁဝ်းတိၵ်းတိၵ်းလႃႇၼႆႉ။ ႁဝ်းမႆႈၸႂ်တွၼ်ႈတႃႇၼွင်ႉယိင်းလႄႈၼွင်ႉၸၢႆးႁဝ်းဢေႃႈ။ မၼ်းၸင်ႇထၢမ်ဝႃႈ ႁဝ်းတေယွၼ်းထၢမ်သူသေဢိတ်းၼိုင်ႈလူး၊ လုၵ်ႈဢွၼ်ႇသွင်ၵေႃႉၼႆႉ ပဵၼ်လုၵ်ႈၽႂ်တႄႉတႄႉဢေႃႈ ပေႃးၼၼ်။ ထိုင်မႃးတၢၼ်ႇၼႆႉယဝ်ႉ သူတေပႆႇယွမ်းယႃႉလွင်ႈတႄႉမၼ်းၼႆဢေႃႈၼႆၼေႃႈ။ သူဢမ်ႇလၢတ်ႈလွင်ႈတႄႉမၼ်းဢွၵ်ႇမႃးၼႆၵေႃႈ သမ်ႉဝႃႈႁဝ်းႁူႉတီႈယူႇလုၵ်ႈဢွၼ်ႇသွင်ၵေႃႉၼၼ်ႉၵေႃႈ ႁဝ်းတေဢမ်ႇၵႂႃႇၸွႆႈမႃးယဝ်ႉ။ ၼၼ်ႉ မၼ်းၼၢင်းၵေႃႈ ၸင်ႇလႆႈယွမ်းလၢတ်ႈၶိုၼ်ႈမႃးဝႃႈ ပေႃးတူၺ်းဢမ်ႇၽိတ်းတႄႉ လုၵ်ႈဢွၼ်ႇသွင်ၵေႃႉၼၼ်ႉတႄႉ လႅပ်ႈတေပဵၼ်လုၵ်ႈသူႁဝ်းဝႃႈတႄႉ။ လၢတ်ႈဝႃႈလႅပ်ႈဢမ်ႇလႅပ်ႈယူႇ ၸႂ်ႈဢမ်ႇၸႂ်ႈၼႆ လၢတ်ႈမႃးၵမ်းလဵဝ်ၵူၺ်းလူး။ ၸႂ်ႈၵေႃႈၸႂ်ႈႁဵဝ်ႈလႄႈ ပေႃးၼၼ်ၵေႃႈ ၵမ်းလိုၼ်းသုတ်း သူၵေႃႈယွမ်းလၢတ်ႈဢွၵ်ႇတႄႉဢွၵ်ႇမႃး။ လႆႈႁူႉလွင်ႈတၢင်းမၼ်းလီလီငၢမ်းငၢမ်းယဝ်ႉၵေႃႈ မၼ်းၸၢႆးၸင်ႇလၢတ်ႈၶိုၼ်ႈမႃးဝႃႈ ႁဝ်းတူၺ်းသၢႆငၢႆမၼ်းမိူဝ်ႈလဵဝ်ၼႆႉတႄႉၵေႃႈ ဢမ်ႇပေႃးၶႂ်ႈလီယဝ်ႉ။ သွင်ၵေႃႉၼႆႉ ၵႂႃႇတူၵ်းၼႂ်းမိုဝ်းပိူၼ်ႈၸိူင်ႉၼႆတႄႉ ၶႂ်ႈၶၢၼ်ၸႂ်ဝႆႉမႃး။ မိူဝ်ႈလဵဝ်ၼႆႉ ၶဝ်ပဵၼ်ၸိူင်ႉႁိုဝ်ၽွင်ႈ တေလႆႈၸွႆႈထႅမ်ၶဝ်မႃးႁႂ်ႈလႆႈၼႃႇ။ မၼ်းၸၢႆးၵေႃႈၸင်ႇဝႃႈ မိူဝ်ႈႁူႉယဝ်ႉ ၶဝ်ပဵၼ်လုၵ်ႈႁဝ်းၼႆၼၼ်ႉ ႁဝ်းတိုၼ်းတေၸွႆႈၶဝ်မႃးႁႂ်ႈလႆႈယူႇ။ ၵူၺ်းၵႃႈ ဢၼ်ႁဝ်းၶမ်ၸႂ်ယူႇမိူဝ်ႈလဵဝ်ၼႆႉ ႁဝ်းလႄႈတင်းသူ တၼ်းၵႂႃႇၵျွၵ်းၵွပ်ႈၵၼ်မိူဝ်ႈလႂ် မီးလုၵ်ႈသွင်ၵေႃႉမႃးၼႆမႃး။ ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ပေႃးတေမႃးလၢတ်ႈလွင်ႈၼႆႉတႄႉ လွင်ႈမၼ်းၶႂ်ႈယၢဝ်းပႅတ်ႈဢိတ်းၼိုင်ႈ သူႁဝ်းဝႃႈၼႆ ယၢဝ်းပူၼ်ႉၼေႃႈ ႁဝ်းဝႃႈၼႆ ပီပူၼ်ႉမႃးၼၼ်ႉၼႃႇ။ ဢေႃႈ ၸိူင်ႉၼၼ်ႁႃႉ၊ ၸႂ်ႈယဝ်ႉဝႃႈ ဢၼ်သူလၢတ်ႈၼၼ်ႉ ၽိတ်းပိူင်ႈဢိတ်း။ ပေႃးၸိူင်ႉၼၼ်ၵေႃႈ ပွင်ႇဝႃႈ မိူဝ်ႈ 6 ပီပူၼ်ႉမႃးၼၼ်ႉ ပဵၼ်သူၼႆၼေႃႈ တႅမ်ႈဝႆႉလၢႆးၵႃႇတူၼ်း တီႈႁိမ်းၶုၼ်ပွတ်းႁဝ်းၼၼ်ႉၼႃႇ။ မၼ်းၼၢင်းၵေႃႈ ၸင်ႇလၢတ်ႈဝႃႈ ယႃႇပေလၢတ်ႈၸိူင်ႉၼၼ်လႄႈၼႃႇ၊ ယွၼ်ႉပိူဝ်ႈၽွင်းယၢမ်းၼၼ်ႉ ႁဝ်းၵေႃႈ တိုၵ်ႉၵေႃႉလဵၵ်ႉယူႇလႄႈ တိုၵ်ႉၵႆႉၵၢပ်ႈယူႇၵူၺ်း။ တိုၵ်ႉၵေႃႉလဵၵ်ႉ ႁဵတ်းႁိုဝ်လႄႈ ပႃးတွင်ႉၸွမ်းႁဝ်းလႄႈ၊ ပႃးတွင်ႉၸွမ်းႁဝ်းသေ ပၢႆႈဢွၵ်ႇၵႂႃႇၼွၵ်ႈမိူင်းယဝ်ႉၵေႃႈ ဢမ်ႇပွၵ်ႈမႃးႁႃႁဝ်းၶိုၼ်း ၸိူင်ႉၼႆၼႆႉ သမ်ႉပဵၼ်ဢီႈသင်တႄႉတႄႉၼႆႉ။ မၼ်းၼၢင်းၵေႃႈ ၸင်ႇလၢတ်ႈဝႃႈ လွင်ႈတၢင်းမၼ်း ဢမ်ႇၸႂ်ႈလွင်ႈၼႆႉလၢႆလၢႆၵူၺ်းၼႃႇ၊ မၼ်းမီးလၢႆလွင်ႈလၢႆမဵဝ်းဢေႃႈ။ မၢင်ၵမ်းၵမ်းၵေႃႈ ႁဝ်းတေလၢတ်ႈၼႄၶဝ်ဢီႈႁိုဝ်ဝႃႈ ႁဝ်းပဵၼ်ၽႂ်ၼႆၼႆႉမႃး။ ၸိူဝ်းမၼ်းၵေႃႈ ၸင်ႇဝႃႈ ၵေႃႈယဝ်ႉမၼ်းသေလႄႈ လွင်ႈၼႆႉဝႆႉသေၵွၼ်ႇ။ ဢၼ်လွင်ႈယႂ်ႇၼႆႉ လုၵ်ႈဢွၼ်ႇသွင်ၵေႃႉၼႆႉ ပဵၼ်လုၵ်ႈႁဝ်း၊ ႁဝ်းတိုၼ်းတေဢမ်ႇပွႆႇႁႂ်ႈၶဝ်ပဵၼ်သင်ၶႄႇလွင်ႈလွင်ႈ။ ၸႂ်ႈတီႈႁႃႉ၊ လီတီႈဝႃႈ ပေႃးပဵၼ်ၸိူင်ႉၼၼ်ၵေႃႈ ႁဝ်းတေဢွၵ်ႇၵႂႃႇႁၢင်ႈႁႅၼ်းၵူၼ်းသေ ၵႂႃႇၸွႆႈထႅမ်လုၵ်ႈဢွၼ်ႇၼၼ်ႉ။ ႁဝ်းမႆႈၸႂ်တွၼ်ႈတႃႇၶဝ်တႄႉၼႃႇ၊ ပၼ်ႁဝ်းၵႂႃႇၸွမ်းၶဝ်ၵေႃႉၼိုင်ႈလူး။ သူယူႇတီႈႁိူၼ်းသေ ပႂ်ႉထွမ်ႇၶၢဝ်ႇလီၼၼ်ႉၵူၺ်းလႃႈ။ ႁဵတ်းၼၼ်သေ ၵႅပ်ႉၵၢဝ်းၼိုင်ႈၵူၺ်း မၼ်းၸၢႆးၵေႃႈ ၸင်ႇလႆႈၸွႆႈထႅမ်ဢဝ်လုၵ်ႈဢွၼ်ႇသွင်ၵေႃႉၼႆႉမႃး ၵမ်းလဵဝ်ယူႇယဝ်ႉ။ ႁိူၺ်း လုၵ်ႈယိင်းဢိူၺ် မႃးၼႆႉ ၼႆႉၵမ်းၼႆႉ။ မၼ်းၼၢင်းၵေႃႈ ၼႅတ်ႈလႅၼ်ႈဢွၵ်ႇၶဝ်ႈမႃးႁႃလုၵ်ႈမၼ်း ၵမ်းလဵဝ်ယူႇယဝ်ႉ။ ၸိူင်ႉႁိုဝ်ၽွင်ႈလႃႇ လုၵ်ႈယိင်းဢိူၺ်၊ ၸွင်ႇႁူႉႁိုဝ် မႄႈမႆႈၸႂ်တွၼ်ႈတႃႇသူတင်းသွင်တႄႉဢိူဝ်ႈၼႆႉ။ ဢေႃႈ ပီႈၼၢင်းႁဝ်း ဢမ်ႇလူဝ်ႇမႆႈၸႂ်ၶႃႈၼႃႇ၊ ႁဝ်းတင်းသွင်ၵေႃႈ ဢမ်ႇပဵၼ်သင်ၶႃႈ။ ဢွၼ်ႇတင်းသွင်ၼႆႉၵေႃႈ ၸင်ႇဝႃႈ ထုၵ်ႇလီယိၼ်းၸူမ်းပေႃႈလုင်းၶႃႈဢေႃႈ၊ ပေႃႈလုင်းၸွႆႈထႅမ်ႁဝ်းတင်းသွင်ဝႆႉ။ ၼႄႈသူ ထုၵ်ႇလီလၢတ်ႈလႄႈ လုၵ်ႈဢွၼ်ႇၼႆႉလူး ဝႃႈႁဝ်းတင်းသွင်ၼႆႉ ပဵၼ်ၽႂ်ၼႆၼၼ်ႉ။ ၸၢႆးၸိူဝ်းမၼ်းၵေႃႈ ၸင်ႇလၢတ်ႈတီႈလုၵ်ႈဢွၼ်ႇၼၼ်ႉဝႃႈ ႁဝ်းဝႃႈတႄႉ သူတင်းသွင်ၵေႃႈ ဢမ်ႇထုၵ်ႇလီႁွင်ႉပီႈသၢဝ်လႄႈ ပေႃႈလုင်းယဝ်ႉယဝ်ႉ မိူဝ်ႈလဵဝ်ၼႆႉ ထုၵ်ႇလီလၢႆႈၶေႃႈၵႂၢမ်းလၢတ်ႈယဝ်ႉဢေႃႈ။ ႁဝ်းၵေႃႈ တိုၵ်ႉဢၢင်ႈတေသပ်းလႅင်းၼႄလုၵ်ႈဢွၼ်ႇယူႇၼႆႉ မိူဝ်ႈလဵဝ်ၼႆႉ။ ၸၢႆးၸိူဝ်းမၼ်းၵေႃႈ ၸင်ႇလႆႈႁွင်ႉလုၵ်ႈဢွၼ်ႇသွင်ၵေႃႉၼၼ်ႉ ဢွၵ်ႇၵႂႃႇတီႈၼႆႈၵမ်းလဵဝ်ႁေယဝ်ႉ။ ႁဝ်းမႃးသတ်းသၢႆၸွမ်းၵၼ် ပေႃးၼၼ်ၵေႃႈ တၢင်းၵိၼ်ၸိူဝ်းၼႆႉ ပေႃးႁၢင်ႈႁႅၼ်းဝႆႉပၼ်တွၼ်ႈတႃႇသူဢိူဝ်ႈၼႆႉၼႃႇ။ လဵဝ် မူႇၸုမ်းႁဝ်းၵေႃႈ လႆႈယူႇၽွမ်ႉၼႃႈၽွမ်ႉတႃၵၼ်ယဝ်ႉ။ သမ်ႉၵိၼ်တူၺ်းလႄႈ ပဵၼ်ၸိူင်ႉႁိုဝ်ၽွင်ႈလႃႇဢေႈ။